ၼႃႇ။ ဢမ်ႇတိုၵ်းၵေႃႈ ၸၢင်ႈလႆႈ လွင်ႈၵတ်းယဵၼ် ပေႃးႁဝ်းမီးႁႅင်းတေႃႇလွင်းလႆႈၼႃႇ။ မိူၼ်ၸိူင်ႉၼင်ႇဝႃႉၶဝ်ၼႆႉ ၶဝ်ဢမ်ႇတိုၵ်းသိုၵ်းမၢၼ်ႈၼႆႉ ဢမ်ႇၸႂ်ႈဝႃႈ ၶဝ်ပၼ်မၢၼ်ႈမႃးယူႇၼႂ်းၶဝ်ၶႃႈလူးၼႆႉၼႃႇ။ ၶဝ်ဢမ်ႇတိုၵ်းသိုၵ်းမၢၼ်ႈၼႆႉ ဢမ်ႇၸႂ်ႈဝႃႈ မၢၼ်ႈမႃးၵဵပ်းဢဝ်ၸၢဝ်းၶိူဝ်းဝႃႉ ၵႂႃႇႁဵတ်းသိုၵ်းလႆႈၶႃႈလူး။ ၶဝ်ဢမ်ႇတိုၵ်းသိုၵ်းမၢၼ်ႈၼႆႉ ဢမ်ႇၸႂ်ႈဝႃႈ မၢၼ်ႈမႃးယူႇၼႂ်းဝၢၼ်ႈၼႂ်းဝဵင်းၶဝ် ၵဵပ်းၶွၼ်ႇတီႈၶဝ် ဢမ်ႇၸႂ်ႈၶႃႈလူးၼႃႇ။ ၶဝ်ဢမ်ႇတိုၵ်းသိုၵ်းမၢၼ်ႈၼၼ်ႉ မၢၼ်ႈဢမ်ႇတိုၵ်းၶဝ်ၼႆႉ ယွၼ်ႉပိူဝ်ႈသင်၊ ၶဝ်ဢမ်ႇတိုၵ်းမၢၼ်ႈၼႆႉ ယွၼ်ႉပိူဝ်ႈသင်ၼႆ မၢၼ်ႈၼႆႉ မီးၽွၼ်းလီတင်းၼမ် ပေႃးမၼ်းတိုၵ်းဝႃႉ ယွၼ်ႉပိူဝ်ႈ ဝႃႉမႃးၵုမ်းၵမ်လႆႈၸၢဝ်းၶိူဝ်းၼႂ်းမိူင်းတႆးလၢႆလၢႆၶိူဝ်း။ ၵမ်းၼႆႉ ပိူၼ်ႈၵႂႃႇတိုၵ်းဝႃႉၼႆ ဝႃႉဢွၼ်ႁူဝ်ၼမ်းၼႃႈၵူႈၸၢဝ်းၶိူဝ်း လုၵ်ႉၶိုၼ်ႈတိုၵ်းမၢၼ်ႈ ပိူၼ်ႈၸင်ႇႁိူဝ်ႉလၢႆသိုၵ်းမၢၼ်ႈၼႃႇ။ ၵမ်းၼႆႉ ပေႃးဝႃႉၵႂႃႇတိုၵ်းသိုၵ်းမၢၼ်ႈ ပိူၼ်ႈၸင်ႇ ၵၢၼ်ၵႃႉၵၢၼ်ၶၢႆမၼ်း လုၵ်ႉတၢင်းဢွၵ်ႇၶူင်းလႄႈ တၢင်းၶၢမ်ႈမႃးတၢင်းတူၵ်းၶူမ်းမႃးလႆႈ။ ပေႃးၵႂႃႇတိုၵ်းသိုၵ်းမၢၼ်ႈ မၢၼ်ႈတေၸွမ်းၽဵဝ်ႈလႆႈ။ ဢၼ်လႂ်တီႈလႂ်ပဵၼ်ၸၢဝ်းၶိူဝ်းဝႃႉ တီႈလႂ်ပဵၼ်ၵုမ်ႇပၼီႇဝႃႉ တီႈလႂ်ပဵၼ်ပၢႆးမၢၵ်ႈမီးဝႃႉ မၢၼ်ႈတေယႃႉလႆႈလႄႈ ၵမ်းၼႆႉ။ ၸင်ႇဝႃႈ ဝႃႉၵေႃႈ ဢမ်ႇၵႂႃႇတိုၵ်းမၢၼ်ႈ ဢမ်ႇၸႂ်ႈဝႃႈတိုၵ်းမၢၼ်ႈ မၼ်းၵေႃႈႁၵ်ႉမၢၼ်ႈၸႂ်ႈၼႃႇ။ မၢၼ်ႈဢမ်ႇတိုၵ်းဝႃႉၵေႃႈ ဢမ်ႇၸႂ်ႈမၢၼ်ႈၵေႃႈႁၵ်ႉဝႃႉ၊ ဝႃႉဢမ်ႇတိုၵ်းမၢၼ်ႈၵေႃႈ ဢမ်ႇၸႂ်ႈဝႃႉၵေႃႈႁၵ်ႉမၢၼ်ႈ။ ဢၼ်ၼၼ်ႉ တႆးလီပွင်ႇၸႂ်။ ၵမ်းၼႆႉ ပေႃးတႆးဢမ်ႇတိုၵ်းမၢၼ်ႈ သမ်ႉဝႃႈတႆးၵေႃႈႁၵ်ႉမၢၼ်ႈၼေႃႈ၊ မၢၼ်ႈႁၵ်ႉတႆး မၼ်းဢမ်ႇၸႂ်ႈၶႃႈလူးၼႃႇ။ ပရိယႄႇၵၢၼ်မိူင်းၼႆႉ မၼ်းတိုၼ်းလႆႈမီးႁင်းၽႂ်ႁင်းမၼ်းၼႃႇ။ ၵၢၼ်မိူင်း ႁဵတ်းၵၢၼ်မိူင်းၼႆႉ ဢမ်ႇႁူႉပရိယႄႇၵၢၼ်မိူင်းၼႆႉ ပေႃးတိုၵ်းၼႆၵေႃႈ ႁူႉတိုၵ်း သိုဝ်ႉတိုၵ်းတိုၵ်းၼႆႉ ဢမ်ႇႁူႉၵၢၼ်မိူင်းမၼ်းၼႆႉ ၸင်ႇၵႂႃႇတိုၵ်းဢဝ်ယိုတ်းလႆႈဢႃႈ။ ပိူၼ်ႈၶိုၼ်ႈႁူႉသိမ်းငၢႆႈငၢႆႈၵူၺ်းၼႃႇ။ တႆးၼႆႉ တိုၵ်းမႃးၵႃႈႁိုဝ်ဢႃႈၼႃႇ။ တိုၵ်းသိုၵ်းမၢၼ်ႈမႃးၼႆႉ တိုၵ်းပွၵ်ႈလႂ် ပေႃးတိုၵ်းၶၢဝ်းယၢမ်းပွတ်းပွတ်းၼႆႉ တႆးပေႉမၢၼ်ႈတႃႇသေႇၼႃႇ။ လွႆၼၼ်ႉလွႆၼႆႉၼႆႉ တႆးလႆႈတႃႇသေႇ။ ၵူၺ်းၵႃႈ လႆႈဢဝ် ပေႃးတႆးတေၵႂႃႇယူႇလွႆၼၼ်ႉလွႆၼႆႉၼႆႉ မၢၼ်ႈၼႆႉ ဝၢၼ်ႈၼႆႉပၢႆႈ ၵမ်းၼႆႉ ႁဝ်းၵႂႃႇလႆႈလွႆတင်ႈတုၵ်းသုၵ်းဢဝ် ၵမ်းၼႆႉ မၢၼ်ႈၼႆႉ ၸႂ်ႉၵူၼ်းဝၢၼ်ႈႁဝ်းပၢႆႈပႅတ်ႈမူတ်းယဝ်ႉ။ ၸင်ႇဢဝ်ၶဝ်ႈလီလီမႃးၵိၼ်။ မိူဝ်ႈ RCSS ယိုဝ်းၼႆႉ မိူဝ်ႈၸဝ်ႈသိုၵ်းတေၸႃႉယိုဝ်းၼႆႉ တင်းယၢင်ႇၼႆႉ တင်း ၵႃလိၵုၼ်ႁဵင်ၼေႃႈ၊ တင်းၵႃလိၵုၼ်ႁဵင် တေႃႇဝႃႈမႃးထိုင်မိူင်းၶႃႈ တေႃႇဝႃႈမႃးထိုင်မိူင်းၼွင် လၢႆးၶႃႈ ၵေးသီး မၢင်ပိုၼ်ႉတီႈ မိူင်းၵိုင် ၸိူဝ်းၼႆႉ ပၢႆႈတီႈလႂ်မႃးၼႆႉ 3 ဝၼ်း 7 ဝၼ်းပၢႆႈ၊ 3 ဝၼ်း 7 ဝၼ်းပၢႆႈၼႆႉ မိူဝ်ႈၸဝ်ႈသိုၵ်းတေၸႃႉၵေႃႇတင်ႈလွႆတႆးလႅင်းၼႆႉၶႃႈၼႃႇ။ တိုၵ်းတႄႉတိုၵ်းဝႃႈၼႃႇ မိူဝ်ႈၼၼ်ႉၼႃႇ မၢၼ်ႈၼႆႉ ၸွမ်းႁႆႈဝၼ်းၼႆႉ ၵူၼ်းဝၢၼ်ႈၵေႃႈ မၢၵ်ႇၾႆးထၢတ်ႈ တေဢမ်ႇလႆႈသိုဝ်ႉၼႃႇ။ ပေႃးႁဝ်းၵႂႃႇဝဵင်းဢႃႈ သႂ်ႇၵႂႃႇသိုဝ်ႉမၢၵ်ႇၾႆးထၢတ်ႈမႃး တႃႇတႂ်ႈပၢင်တၢႆးၼႆႉ တႃႇၵႂႃႇၸွမ်းၵႂႃႇႁႃမူႁႃၽၢၼ်းဢၼ်ၼႆႉ ဢမ်ႇလႆႈ။ ပေႃးၶဝ်ႁၼ်သွၵ်ႈႁႃမၢၵ်ႇၾႆးထၢတ်ႈၼႆႉ သူၼႆႉ မိူဝ်းၸွႆႈသိုၵ်းထိူၼ်ႇၼေႃႈ ၼႃႇ။ ယွၼ်ႉပိူဝ်ႈ မိူဝ်ႈၼၼ်ႉ ပိူၼ်ႈၸႂ်ႉၸၢၵ်ႈလၢတ်ႈၼႃႇၶႃႈ လုင်း မၼ်းမီးမိုဝ်းထိုဝ်ၶႃႈၼႃႇ။ ပေႃးႁၼ်မၢၵ်ႇၾႆးထၢတ်ႈယဝ်ႉ မၼ်းၸင်ႇဝႃႈ သူတေမၢၵ်ႇၾႆးထၢတ်ႈၼႆႉ မိူဝ်းပၼ်ၵူၼ်းထိူၼ်ႇၼေႃႈ ၶဝ်လႆႈမီးၸၢၵ်ႈလၢတ်ႈ လၢတ်ႈတေႃႇၵၼ်ၼေႃႈ ဢမ်ႇလႆႈ ၺႃးတၢမ်ႇမၢၵ်ႇၾႆးထၢတ်ႈၵေႃႈၼႃႇ။ ၽွင်ဝၢၼ်ႈၸိူဝ်းၼႆႉ လႆႈသဵင်ႈ ၼမ်ႉမၼ်းၸိူဝ်းၼႆႉ လႆႈသဵင်ႈၼႃႇ သူၵႂႃႇၸွႆႈသိုၵ်းသူ ႁႆႈၼႆ ဢမ်ႇၸႂ်ႈၶႃႈၼႆ။ ၵမ်းၼႆႉ ၶဝ်ႈသၢၼ်ၸိူဝ်းၼႆႉ ပၼ်မၢင်ပိုၼ်ႉတီႈၼႆႉ ဢမ်ႇတၼ်းတၢင်ႇလႆႈ 3 ဝၼ်း 7 ဝၼ်း သူဢမ်ႇတၢင်ႇယဝ်ႉ ယဝ်ႉ ၾႆးၽဝ် ၸွမ်းတူင်ႈႁႆႈတူင်ႈၼႃး ယွင်ႈၶဝ်ႈၸိူဝ်းၼႆႉ ၶဝ်ႁၢႆႉပႅတ်ႈ ႁၢႆႉပႅတ်ႈယဝ်ႉမႃး။ မၢၵ်ႇၵွင်ႈၼႆႉ မီးၼမ်ဢေႃႈသေတႃႉၵေႃႈ ပေႃးဢမ်ႇမီးၶဝ်ႈၵိၼ်ၼႆ ႁႅင်းတႃႇတေယုၵ်ႉၵၢင်ၵေႃႈ ဢမ်ႇမီးဢႃႈ ယႃႇဝႃႈတေယိုဝ်းပၼ်ၼႃႇ ၼႃႇ။ မၢၼ်ႈၼႆႉ ႁဵတ်းၸိူင်ႉၼႆႁႃႉမႃးၶႃႈလူး ၼႃႇ။ မၢၼ်ႈၼႆႉ ႁဵတ်းၸိူင်ႉၼႆ တေႃႇတႆးမႃးၼႃႇ။ မိူဝ်ႈပၢၼ်ၸဝ်ႈသိုၵ်းယိုဝ်းၼႃႇ ၸဝ်ႈသိုၵ်းယိုဝ်း မိူဝ်ႈပၢၼ်ၸဝ်ႈပၢင်ႇၾႃႉယိုဝ်း မိူဝ်ႈၸဝ်ႈၵၢႆႇၾႃႉၶဝ် ၵႂႃႇၶႅၵ်ႉၵေႃႈ ဢမ်ႇဝၢင်းၵေႃႈ ဢဝ်ငမ်းယဵၼ်တေႃႇသိုၵ်းမၢၼ်ႈၶဝ်ဝႃႈၼေႃႈ ၵႂႃႇႁဵတ်းဢဝ်ငမ်းယဵၼ်တေႃႇသိုၵ်းမၢၼ်ႈ ၸဝ်ႈပၢင်ႇၾႃႉဢမ်ႇဢဝ် ၼႃႇ။ ယွၼ်ႉပိူဝ်ႈၸဝ်ႈပၢင်ႇၾႃႉ မီးတီႈၸႂ်ယႂ်ႇ မီးတီႈဝႃႉၼႃႇ ဝႃႉယႃႇပေလူင်းၼႆၵေႃႈ ယႃႇပေၵႂႃႇၼႃႇ ၵႂႃႇတိုၵ်းဢႃႈ ပေႃးသူမႃး ပေႃးမႃးတိုၵ်း ႁဝ်းတေၸွႆႈ ၸဝ်ႈပၢင်ႇၾႃႉတိုၵ်းဢႃႈ ၼႃႇ။ ပေႃးၸဝ်ႈပၢင်ႇၾႃႉတိုၵ်းၵေႃႈ တႆးၼႆႉ ဢမ်ႇၸၢင်ႈ တႆးတေႃႇတႆး တႆးၵွင်ႉလူင်းလၢႆးမိူၼ်သေ ဢမ်ႇၸၢင်ႈတိုၵ်းၸွႆႈၵေႃႈ ၵမ်းလိုၼ်းမႃး တႆးပေႃးလႆႈတႅၵ်ႇၶၢတ်ႇၵၼ်ၼႃႇ ႁဝ်းပုတ်းၶၢတ်ႇၵၼ်ၵႂႃႇ လႆႈၵမ်းလိုၼ်းမႃး လႆႈတိုၵ်းၵၼ်ၶိုၼ်းဢႃႈ။ ၵမ်းၼႆႉ မိူဝ်ႈၼၼ်ႉၵေႃႈ ၸဝ်ႈပၢင်ႇၾႃႉၶဝ် တိုၵ်းတႄႉတိုၵ်းဝႃႈၼႃႇ မၢၼ်ႈၵေႃႈ ႁႆႈတႄႉ ဢၼ်လႂ်ၵဵဝ်ႇၶွင်ႈၸွမ်းၸဝ်ႈပၢင်ႇၾႃႉ ဢၼ်လႂ်ၵဵဝ်ႇၶွင်ႈၸွမ်း သၢႆသိုၵ်း SSPP ၶဝ်ၼႆ မၢၼ်ႈၵေႃႈ ၽဵဝ်ႈတႄႉၼႃႇ ၼင်ႇႁိုဝ်တေဢမ်ႇမီးၶဝ်ႈၵိၼ်ၼၼ်ႉ ၵမ်းလိုၼ်းမႃး သိုၵ်းတႆးၵေႃႈ ၵႃႈလႆႈဢုပ်ႇၶိုၼ်းသိုၵ်းမၢၼ်ႈ ယဝ်ႉၵၼ်ၵႂႃႇ တေႃႇထိုင်မိူဝ်ႈၼႆႉ ယဵၼ်ၸဵပ်း မၢၵ်ႇၵွင်ႈတႅၵ်ႇႁႂ်ႈလဝ်ႈၼႃႇ မၢၵ်ႇၵွင်ႈတႅၵ်ႇႁႂ်ႈလုၵ်ႈမၢၼ်ႈတၢႆၵေႃႉမူတ်းလႄႈၼႃႇ။ ၵူၼ်းမိူင်းတႆး လႆႈပၢႆႈၼမ်ၼႃႇ ဢွၼ်ၸႂ်ၼၼ်ႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆ တႄႇဝႃႈ ၵမ်းၼႆႉ ႁဝ်းၶႃႈမႃးတူၺ်းၼႆႉ ပီႈၼွင်ႉၶဝ်လၢတ်ႈမႃးဝႃႈ လႃႈသဵဝ်ႈ အခဲၼႄႇလႄႈ ပျေႃႇပႃႇဢူင်းၼႆၶႃႈၼေႃႈ။ ပီႈၼွင်ႉၶဝ် ဝဵင်းလႃႈသဵဝ်ႈၼႆၶႃႈၼေႃႈ။ ၶဝ်ၼႆႉ ပေႃးလၢတ်ႈလွင်ႈဝဵင်းလႃႈသဵဝ်ႈၼႆ ဝဵင်းလႃႈသဵဝ်ႈၼႆႉ မီးၶၢဝ်ႇမႃးဝႃႈ TNLA ၼႃႇ TNLA ဢမ်ႇၸႂ်ႈ MNDAA ၵူဝ်းၵၢင်ႉ ၼႃႇ ႁႂ်ႈၵူၼ်းမိူင်း ၼႂ်းပိုၼ်ႉတီႈဝဵင်းလႃႈသဵဝ်ႈတင်းသဵင်ႈ ဢွၵ်ႇမႃးၼႄၵၢင်ၸႂ်တေႃႇမိူင်းၶႄႇ ယႃႇႁႂ်ႈၶႄႇၼႆႉ ၶဝ်ႈမႃးယုင်ႈ ၵၢၼ်ဢုပ်ႉပိူင်ႇမိူင်းႁဝ်း။ ဢၼ်ၼႆႉ ၵူဝ်းၵၢင်ႉၼႆႉ တႄႉတႄႉမၼ်းၼႆႉၵေႃႈ ၵူဝ်းၵၢင်ႉၼႆႉၵေႃႈ ႁူႉဝႃႈမၼ်းဝႃႈ ၶႄႇၼႆႉ လွၵ်ႇၸႂ်ႉမၼ်းမႃးၵႃႈႁိုဝ်။ ၵူဝ်းၵၢင်ႉၼႆႉၵေႃႈ ႁူႉဝႃႈမၼ်းၵေႃႈ မၼ်းမီးတၢင်းလိူၵ်ႈၼႃႇ။ ၽႅၼ်ၵၢၼ်ၶွင်ၵူဝ်းၵၢင်ႉ တီႈႁဵတ်းၸိူင်ႉၼႆၼႆႉ ၶဝ်ၶႂ်ႈႁႂ်ႈၶႄႇၼႆႉ ယႃႇပေၸႂ်ႉၶဝ်ထွႆဢွၵ်ႇလႃႈသဵဝ်ႈ၊ ၶႂ်ႈႁႂ်ႈဝႃႈ ၵူၼ်းမိူင်းၼႆႉ ႁွင်းႁပ်ႉယူႇ တီႈဝဵင်းလႃႈသဵဝ်ႈၼႆႉ ၵူၼ်းမိူင်းၼႆႉ ပၼ်ႁႅင်းတပ်ႉသိုၵ်းၵူဝ်းၵၢင်ႉ ဢမ်ႇပၼ်ႁႅင်းသိုၵ်းမၢၼ်ႈ။ ၶႂ်ႈၵူၼ်းမိူင်းၼႆႉ မႃးၸိူင်ႉၼႆ၊ ပွင်ႇဝႃႈ ဢဝ်ၵူၼ်းမိူင်းၼႆႉ ႁဵတ်းႁူဝ်ၼႆႉ ၶႅင်ႇ မိူၼ်ၸိူင်ႉ MNDAA ၶဝ်ၼႆႉၵေႃႈ ပေႃးၵူၼ်းမိူင်းဢွၵ်ႇမႃးၼႄၵၢင်ၸႂ်ႁႂ်ႈၼႆ ၵမ်းၼႆႉ မၢၼ်ႈလႄႈၶႄႇၼႆႉ တေမိပ်ႇၵူၼ်း တေမိပ်ႇၵၢၼ်ၵႃႉၵၢၼ်ၶၢႆၼႃႇ။ ဢၼ်တေၶဝ်ႈဝဵင်းလႃႈသဵဝ်ႈၼႆႉ ၶူဝ်းၶွင်ၵၢၼ်ၵႃႉတၢင်းၶၢႆၼႆႉ မၢၼ်ႈတေတတ်းထႅင်ႈတၢင်း ၶႄႇတေတတ်းထႅင်ႈတၢင်း။ မိပ်ႇႁႂ်ႈၵူၼ်းမိူင်းၼႆႉ မိူဝ်ႈၵူၼ်းမိူင်းၸုၵ်းယူႇၽၢႆႇၸၢဝ်းၶိူဝ်းၵေႃႈ ပွႆႇၶဝ်ယူႇဢႃႈ ၼႃႇ။ မိူဝ်ႈလဵဝ်ၼႆႉ KIA ၼႆႉ မၼ်းၶႂ်ႈထွႆဢွၵ်ႇဝဵင်းလႃႈသဵဝ်ႈ ၼႃႇ၊ ၵူၺ်းၵႃႈ ၶႄႇသမ်ႉမိပ်ႇတိၵ်းတိၵ်း ၼႃႇ။ ပေႃးတေတိုၵ်းၵေႃႈ သမ်ႉႁတ်းတိုၵ်း ၼႃႇ၊ ပေႃးတေတိုၵ်းတႄႉတႄႉ ပေႃးၶႄႇဢမ်ႇၸွႆႈၵေႃႈ သမ်ႉယၢပ်ႇ ၼႃႇ။ ဢၼ်လႆႈမႃးၸိူဝ်းၼၼ်ႉ လႆႈဝႆႉဢႃႈ။ ယွၼ်ႉဝႃႈ မီးၶေႃႈတူၵ်းလူင်းဝႃႈ သိုၵ်းၵူဝ်းၵၢင်ႉထိုင်တီႈလႂ် ယူႇဝႆႉတီႈၼၼ်ႈၵွၼ်ႇ ၼႃႇ၊ သိုၵ်းမၢၼ်ႈထိုင်တီႈလႂ် ယူႇဝႆႉတီႈၼၼ်ႈၵွၼ်ႇ၊ ယႃႇပေႁိပ်ႈတိုၵ်းၵၼ် ၵိုတ်းတိုၵ်းၵၼ်ၸူဝ်ႈၶၢဝ်းၼႃႇ။ မိူင်းၶႄႇလႆႈတူၵ်းလူင်းမႃးၸိူင်ႉၼႆၵေႃႈ ၵူၺ်းၵႃႈ ၵူဝ်းၵၢင်ႉတေလႆႈထွႆပၼ်လႃႈသဵဝ်ႈ ၼႃႇ။ ယွၼ်ႉပိူဝ်ႈလႃႈသဵဝ်ႈၼၼ်ႉ မၼ်းပဵၼ်ငဝ်ႈငုၼ်းတီႈပွင်ၵၢၼ်သိုၵ်းလူင်သိုၵ်းမၢၼ်ႈၼႃႇ။ ပေႃးဝႃႈလႆႈလႃႈသဵဝ်ႈၶိုၼ်းမႃးၼႆၸိုင် တႃႇတေၵႂႃႇမၢင်ႇသီႇပေႃႉ တႃႇတေမၢင်ႇၵျွၵ်ႉမႄး တႃႇတေၵႂႃႇမၢင်ႇသႅၼ်ဝီ တႃႇတေမၢင်ႇၵူတ်ႉၶၢႆ ဢမ်ႇၸႂ်ႈၵႆဢႃႈ တႃႇတေမၢင်ႇၼမ်ႉတူႈ မၼ်းယူႇၼႂ်းဝူင်းၵႂၢင်ႈၼႆႉ ၵုမ်းလႆႈ ၵုမ်းၵမ်လႆႈမူတ်းဢႃႈ ၼႃႇ။ ၸွင်ႇလႆႈဝႃႈ ပဝ်ႉမၢႆၶွင်မိူင်းၶႄႇလႄႈသိုၵ်းမၢၼ်ႈၼၼ်ႉ ပေႃးဝႃႈသိုၵ်းမၢၼ်ႈၵုမ်းၵမ်လႆႈၶိုၼ်းဝဵင်းလူင်လႃႈသဵဝ်ႈၼႆ မိူင်းတႆးပွတ်းႁွင်ႇၼႆႉ တိုၵ်ႉယူႇၽၢႆႇတႂ်ႈသိုၵ်းမၢၼ်ႈၶိုၼ်းၵူၺ်း။ ပေႃးဝႃႈမၼ်းလႆႈၶိုၼ်းဝဵင်းလႃႈသဵဝ်ႈ ပေႃးၼႆၸိုင် တႃႇတေလႆႈၶိုၼ်းၸိူဝ်းၼၼ်ႉၼႆႉ ယၢပ်ႇဢႃႈ ၼႃႇ။ တႄႇဝႃႈ မိူဝ်ႈလဵဝ်ၼႆႉ ၶႄႇၼႆႉ ဝိပ်ႇၵူႈလၢႆး ၼႃႇ။ ၵူဝ်းၵၢင်ႉၵေႃႈ ၽႅၼ်ၵၢၼ်ထႅင်ႈမဵဝ်း လူဝ်ႇလူင်းမႃး ၵူၼ်းမိူင်းၼႆႉ လူဝ်ႇမႃးၼႄၵၢင်ၸႂ်ဢႃႈ ၼႃႇ။ ပေႃးၼႄၵၢင်ၸႂ်ၼႆ မၼ်းဢမ်ႇၸႂ်ႈဝႃႈ ၼႄၵၢင်ၸႂ်တေႃႇသိုၵ်းမၢၼ်ႈၶႃႈၼႃႇ၊ ၼႄၵၢင်ၸႂ်တေႃႇမိူင်းၶႄႇ ဝႃႈယႃႇပေမႃးယုင်ႈၼႂ်းပိုၼ်ႉတီႈၼႆႉ ႁဝ်းမႃးယူႇၼႆႉၵေႃႈ ၵတ်းယဵၼ်ၼႃႇဝႃႈ သိုၵ်းၵူဝ်းၵၢင်ႉၶဝ်မႃးၵေႃႈ ႁဝ်းလႆႈယူႇလီၵိၼ်လီဢႃႈ ၼႃႇ။ ယႃႇပေႁႂ်ႈမိူင်းၶႄႇၼႆႉ မႃးယုင်ႈၵၢၼ်ဢုပ်ႉပိူင်ႇမိူင်းႁဝ်း ၼႃႇ။ ပေႃးဝႃႈၵူၼ်းမိူင်းႁဵတ်းၸိူင်ႉၼၼ်ၼႆ ၶႄႇၵေႃႈတေသူၼ်ၸႂ်ဢိတ်းဢွၼ်ႇ ၵေႃႈဝႃႈထၢမ်ဝႃႈ ဝႆႉၵႃႈၶၼ်ႁႃႉ ဝႆႉၵႃႈၶၼ်ၶဝ်ၼေႃႈ ၶႄႇၼႆႉၼႃႇ။ ယွၼ်ႉပိူဝ်ႈၼႆ မၼ်းၶႂ်ႈႁႂ်ႈ ပေႃးဝႃႈၼႂ်းမိူဝ်ႈၵူၼ်းမိူင်း မၼ်းၶႄႇၵေႃႈတိုၼ်းႁူႉ မၼ်းပဵၼ်ၽႅၼ်ၵၢၼ်ၸၢဝ်းၶိူဝ်းၶဝ်ႁဵတ်းပဵၼ်ၵႃႈၼႆ မၼ်းၵေႃႈတိုၼ်းႁူႉ။ ဢၼ်ၼႆႉ ၽႅၼ်ၵၢၼ်မၢၼ်ႈၵေႃႈ မၢၼ်ႈၵေႃႈႁဵတ်းၼႆၵူၺ်းလူး။ မၢၼ်ႈၵေႃႈဝႃႈ ၼႃႇ မိူဝ်ႈမိၼ်းဢွင်ႇလႅင်ႇၵႂႃႇတီႈရတ်ႉသျႃး ၵႂႃႇတီႈပီႇလႃႇရုတ်ႉ ႁႂ်ႈမႃးၼႆႉၼႃႇ မိၼ်းဢွင်ႇလႅင်ႇမႃးႁိုဝ် ဢဝ်ၸဝ်ႈပၢႆးမွၼ်းၶဝ် ဢဝ်ၸဝ်ႈပၢႆးမိူင်းၶဝ်ၼႃႇ ဢဝ်ၸဝ်ႈပၢႆးမၢၵ်ႈမီးၶဝ် ဢဝ်မႃးၵူႈသႅၼ်းၵူႈၽၢႆႇၼႆႉ မႃးတႅၼ်းထႅဝ်ၵၼ် ႁပ်ႉမိၼ်းဢွင်ႇလႅင်ႇ ႁပ်ႉတွၼ်ႈမိၼ်းဢွင်ႇလႅင်ႇ။ မိၼ်းဢွင်ႇလႅင်ႇၵေႃႈ လႆႈမႃးသင်လႃႇၼႆ မိူင်းပီၼႃႈမႃးၼေႃႈ ပီ 2026 ၼႆႉ ၵူၼ်းမိူင်းႁူမ်ႈတုမ်တူႉၼႆႉ တေလႆႈၾႆးၾႃႉၸႂ်ႉၵူႈႁိူၼ်းၼႆ ဝႃႈၼႃႇ။ ရတ်ႉသျႃးၵေႃႈ တူၵ်းလူင်းလႆႈၸႂ်ပၼ်ႁဝ်းယဝ်ႉ တႃႇတေႁဵတ်းၽလင်းငၢၼ်းၾႆးၾႃႉၼိဝ်းၶလီးယႃးၼေႃႈ ႁႅင်းၾႆးၾႃႉၼိဝ်းၶလီးယႃးၼႆႉ ၼႃႇ တေၸႂ်ႉႁႅင်းဢၼ်ၼႆႉသေ လေႃႇလဵင်ႉမိူင်းႁူမ်ႈတုမ်တင်းသဵင်ႈၼႆ ဝႃႈဝႃႈၼႃႇ။ ဢၼ်ၼၼ်ႉမၼ်းပဵၼ်လႆႈၶႃႈလူးၼႃႇ မၢၼ်ႈၼႆႉမၼ်းပဵၼ်လႆႈ ယွၼ်ႉပိူဝ်ႈသင် ဝၢၼ်ႈၼွၵ်ႈၼႃးပၢင်ႇ မီးတီႈလႂ် မၼ်းယင်းၵႂႃႇႁွတ်ႈဢၢႆႈပွၵ်ႈၼႃႇ ဢဝ်ပွၵ်ႈၼႆႉၼႃႇ။ မၼ်းလႆႈၵေႃႈ ပေႃးလႆႈ လႆႈၵေႃႈ တေလႆႈမွၵ်ႈ ၼႂ်းဝဵင်းယႂ်ႇဝဵင်းလူင်ၼႆႉ တေလႆႈၵႃႈၼႃႇ။ တရုတ်ကို ပေးတော့မှ အားမပေးပါ အကို ကောင်းစံတမ။ မႅၼ်ႈၼႃႇၶႃႈ ပိူၼ်ႈဝႃႈ ႁွင်ႉၽိူဝ်ႇႁဵတ်းၵေႃႉၶႄႇ တၢၼ်ႇမီႇၼႃးႁၢမ်းၼႆႉ မၼ်းၵေႃႈမႅၼ်ႈၶႃႈၼႃႇ။ ၵေႃႈဝႃႈ ၶႄႇၼႆႉ ပေႃးႁဝ်းမေႃႁဵတ်းၵေႃႉမၼ်း ႁဝ်းမေႃလဵၼ်ႈၵၢၼ်မိူင်း ပိူၼ်ႈႁွင်ႉဝႃႈ ၵၢၼ်မိူင်းပလၢၼ်ႉၵၼ်ၼႃႇ ပိူၼ်ႈထႆးၼေႃႈ ၵၢၼ်မိူင်းပလၢၼ်ႉၼၼ်ႉ ၸိူင်ႉၼႆ ႁဝ်းလူဝ်ႇမီးမိူင်းထီႉသွင် မိူင်းထီႉသၢမ်ၼႆႉ မႃးယၼ်ဝႆႉၼႃႇ။ ပေႃးႁဝ်းႁဵတ်းၵေႃႉဢမေႇရိၵၢၼ်ႇ ႁဝ်းယူႇတူဝ်တႅၵ်ႈမၼ်းၵၼ်ၼေႃႈ။ ပေႃးႁဝ်းႁဵတ်းၵေႃႉဢမေႇရိၵၢၼ်ႇ ယွၼ်ႉပိူဝ်ႈဢမေႇရိၵၢၼ်ႇလႄႈၶႄႇၼႆႉ ၶဝ်ပဵၼ်ႁႅင်းၶဵင်ႇတႃႉၵၼ်ၼေႃႈ။ ပေႃးဝႃႈႁဝ်းႁဵတ်းၵေႃႉဢမေႇရိၵၢၼ်ႇၼႆ ဢမေႇရိၵၢၼ်ႇၵေႃႈ မၼ်းတေၶႂ်ႈႁႂ်ႈႁဝ်းၵေႃႈလႆႈဢႃႈ ပေႃးႁဝ်းမီးမိူင်းၶႄႇၼႃႇ။ ပေႃးႁဝ်းမီးမိူင်းၶႄႇဝႃႈၼႆၸိုင် ပေႃးဢမေႇရိၵၢၼ်ႇၼႆႉ ပူၼ်ႉပႅၼ်ႁဝ်းမႃးၼႃႇ မီးၽွင်းယၢၼ်ႁဝ်းၼႃႇၼႆ ႁဝ်းႁဵတ်းၵေႃႉၶႄႇ ဢမေႇရိၵၢၼ်ႇၵေႃႈတေသေလၢႆႁဝ်းဢႃႈၼႃႇ။ ပေႃးႁဝ်းႁဵတ်းၵေႃႉၶႄႇၼႃႇလႃႈ ၶႄႇၵေႃႈတေတဵၵ်းႁဝ်းဢႃႈ ၶဝ်မီးတၢင်းလိူၵ်ႈ ၶဝ်ၵေႃႈလႆႈၵူမ်ႈႁႃႁဝ်းဢႃႈၼႆ ၶႄႇၵေႃႈတေတဵၵ်းႁဝ်းဢႃႈ။ ပေႃးၶႄႇတဵၵ်းႁဝ်းပုပ်ႉ ႁဝ်းလၼ်ႇၵႂႃႇၸူးဢမေႇရိၵၢၼ်ႇႁႂ်ႈတၼ်းတၼ်း ၶႄႇၵေႃႈဝႃႈ ပေႃးႁဝ်းတဵၵ်းႁႅင်းၼႃႇ မၼ်းတေလၼ်ႇဢွၵ်ႇမိုဝ်းႁဝ်းၵႂႃႇ ၶႄႇၵေႃႈတေမႆႈၸႂ် တေဢမ်ႇႁတ်းတဵၵ်းႁဝ်းၶႃႈ။ ၼေႃႈ မိူင်းထႆးၼႆႉ ႁဵတ်းၸိူင်ႉၼၼ်ၼႆ မိူင်းထႆးၼႆႉ ႁဵတ်းၵေႃႉမလေးသျႃး ႁဵတ်းၵေႃႉဢိၼ်ႇတူဝ်ႇၼီးသျႃး ႁဵတ်းၵေႃႉၶႄႇ ႁဵတ်းၵေႃႉဢမေႇရိၵၢၼ်ႇၼေႃႈ ႁဵတ်းၵေႃႉၵူႈမိူင်းဢႃႈၼႃႇ။ တွၼ်ႈၼင်ႇမၢၼ်ႈ မၼ်းယင်းႁဵတ်းၵေႃႉၼႃႇထႆး တွၼ်ႈၼႃႇသင်ၶႃႈ တႃႇမၼ်းႁွင်ႉဝႃႈ လဵၼ်ႈၵၢၼ်မိူင်းပလၢၼ်ႉၵၼ်ၼႃႇ ယႃႇပေႁႂ်ႈၽၢႆႇလႂ်ၽၢႆႇၼိုင်ႈ ယႃႇပေႁႂ်ႈၽၢႆႇလႂ်ၽၢႆႇၼိုင်ႈ လႆႈတူၺ်းႁဝ်းပဵၼ်ၽူႈၶဵၼ်ၼႃႇ မၼ်းပိူၼ်ႈလႆႈလဵၼ်ႈၵၢၼ်မိူင်းၸိူင်ႉၼၼ် မိူၼ်ၸိူင်ႉမိၼ်းဢွင်ႇလႅင်ႇၼၼ်ႉ ဢမ်ႇၸႂ်ႈၸိူင်ႉၼၼ်လူးၼႃႇ။ သင်ဝႃႈ ဢွင်ႇသၢၼ်းသူႉၵျီႇ ၶိုၼ်ႈမႃးလႄႈ ဢွင်ႇသၢၼ်းသူႉၵျီႇ တေလဵၼ်ႈၸိူင်ႉၼၼ်ၼႃႇ မၼ်းတေလဵၼ်ႈၼႅဝ်းတၢင်းမိူင်းထႆးၼႆႉ ဢွင်ႇသၢၼ်းသူႉၵျီႇၼႆႉ ၸိူင်ႉၼၼ်ၼႃႇ ႁႂ်ႈၵူၼ်းမိူင်းႁဝ်းၼႆႉ လႆႈယူႇလီၵိၼ်လီၵတ်းယဵၼ် ၸၢဝ်းၶိူဝ်းလႂ်ၵေႃႈ ႁဝ်းဢမ်ႇတိုၵ်း ႁႂ်ႈမႃးႁူမ်ႈၵၼ်ၼႆ ဢွင်ႇသၢၼ်းသူႉၵျီႇ မၼ်းၽႅၼ်ၵၢၼ်ၼၼ်ႉၼႃႇ။ ၵမ်းၼႆႉ မိူင်းၶႄႇၵေႃႈ ႁဝ်းႁဵတ်းၵေႃႉ ၼင်ႇႁိုဝ်ဢမေႇရိၵၢၼ်ႇၼႆႉ တေဢမ်ႇမီးၽဝ် ပေႃးႁဝ်းႁဵတ်းၵေႃႉဢမေႇရိၵၢၼ်ႇၵူၺ်းၼႆ ၶႄႇၼႆႉၵေႃႈ တေဢမ်ႇမႅၼ်ႈႁဝ်း ၶႄႇၼႆႉ တေၽႂ်ပဵၼ်ၽူႈၶဵၼ်ၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႄႇၵေႃႈ ႁဝ်းႁဵတ်းၵေႃႉ ဢမေႇရိၵၢၼ်ႇႁဝ်းႁဵတ်းၵေႃႉ ၵူၺ်းၵႃႈဝႃႈ ႁဝ်းမီးတၢင်းလိူၵ်ႈ ပေႃးၶႄႇမီးၽဝ်ၼႆႁႅင်းၼႃႇ ဢဝ်ပေႉပုၼ်ႈႁဝ်းၼႃႇ ၵႂႃႇၸူးဢမေႇရိၵၢၼ်ႇ ႁမ်ႉၼမ်ဢိတ်းဢွၼ်ႇ ၸၢၼ်ႈဢဝ်ၶိူင်ႈၵွင်ႈၵၢင်ႇဢမေႇရိၵၢၼ်ႇၶဝ်ႈမႃး။ ၵမ်းၼႆႉ ပေႃးႁဝ်းတေၵႂႃႇၸူးဢမေႇရိၵၢၼ်ႇၵေႃႈ မီးၶႄႇၵေႃႈဢမ်ႇလႆႈၼႃႇ။ ၶႄႇၼႆႉ ႁဝ်းတေဝႆႉမၼ်းပဵၼ်ဢူၺ်းလီတႄႉတႄႉၵေႃႈဢမ်ႇလႆႈ၊ ဝႆႉမၼ်းပဵၼ်ၽူႈၶဵၼ်ႁဝ်းၵေႃႈ ႁဝ်းဢမ်ႇပေႉမၼ်းၶႃႈလူး။ ႁဝ်းတေလႆႈဝႆႉမိူၼ်ၸိူင်ႉဝႃႈ မီးမၼ်းၵေႃႈ ႁဝ်းဢမ်ႇပဵၼ်ၵေႃႈၼႃႇ၊ မီးမၼ်းၵူၺ်း ႁဝ်းဢမ်ႇမီးတၢင်းလိူၵ်ႈၵေႃႈဢမ်ႇလႆႈ။ မိူၼ်ၸိူင်ႉမိူဝ်ႈလဵဝ်ၼႆႉ ႁဝ်းမီးမၼ်းၵူၺ်းၼႃႇ ၼႃႇ၊ ႁဝ်းလူဝ်ႇၵႃႉၶၢႆၵႂႃႇၸူးၽႂ်မိူဝ်ႈလဵဝ်ၼႆႉ မႃးၸူးထႆးၵေႃႈ ထႆးၶဝ်ဝႃႈႁိုဝ် ဢဝ်ၶူဝ်းၶွင်မိူင်းမၼ်းမႃးသႂ်ႇမိူင်းၼႆႉဢမ်ႇလႆႈ၊ ၵူၼ်းမိူင်းၼႆႉ ၵႃႈၶၼ်ၶူဝ်းၶွင်မိူင်းႁဝ်းတေတူၵ်းဢႃႈ ဢမ်ႇဢဝ်မႃး။ ထႆးၼႆႉသူင်ႇဢွၵ်ႇၸူးမိူင်းမၢၼ်ႈ ၵူၺ်းၵႃႈမၢၼ်ႈၼႆႉ ဢမ်ႇၸၢင်ႈသူင်ႇသင်မႃးၸူးမိူင်းထႆးၼႃႇ။ မိူၼ်ၸိူင်ႉဝႃႈ ၵူၼ်းမိူင်းတႆးဢဝ်မႃး ဢီႇမဵတ်ႉ ထူဝ်ႇၽူး ၶဝ်ႈသွႆးၼႆႉ ထႆးၶဝ်ယင်းၸွမ်းၺွပ်းတေႃႇထိုင်ဝၼ်းမိူဝ်ႈၼႆႉ ပီႈၼုမ်ႇၵိၼ်ၶႂၢႆၼႃႇ ၶဝ်ယွၼ်းလၢတ်ႈၸိုဝ်ႈဢွၼ်ႇၼႃႇ ၶူဝ်းသၼႃးၵေႃႈဝႃႈၼႆၼႃႇ ပီႈၼုမ်ႇၵိၼ်ၶႂၢႆၼႆႉ ၶဝ်ၼႆႉမၢၵ်ႇ ၵူၼ်းဝၢၼ်ႈၶဝ်ၶတ်းၸႂ်ႁဵတ်းပၼ်ၵၢၼ်ၵူၼ်းဝၢၼ်ႈၼႃႇ မၼ်းၸႂ်ႈဝႃႈ ဝၢၼ်ႈသူၼႆႉမီးမၢၵ်ႇၼႃႉ ႁပ်ႉသိုဝ်ႉၶိုၼ်းၼႃႇၶၢႆ ဢဝ်ၵူၼ်းဝၢၼ်ႈမီးလၢႆလၢႆ မၢၵ်ႇၶၢမ်ၼႆႉ ပဵၼ်ဢွၵ်ႇပဵၼ်လၢႆ ဢမ်ႇႁႅင်း ဢဝ်မႃးၸေႈႁဵတ်းဝၢႆႇၼႃႇ လႆႈၵိၼ်ႁႅင်းၼႃႇ။ မၢၵ်ႇၽိတ်ႉသူၽုၵ်ႇလႃႈ ႁဝ်းသိုဝ်ႉမႃးႁဵတ်းမၢၵ်ႇၽိတ်ႉႁႅင်ႈ ၶၢႆထႅင်ႈ ပၢႆၶၢႆမႃးထိုင်မိူင်းထႆးၼႆႉၵွၼ်ႇၼႃႇ။ ဢၼ်ၼႆႉပဵၼ်ၵူၼ်းၸုမ်းလဵၵ်ႉလဵၵ်ႉၵွၼ်ႇ ၸုမ်းၼိုင်ႈၼႃႇ ႁဵတ်းၼႂ်းၼႃႈႁိူၼ်းႁဝ်းဝႆႉ ၶဝ်ယင်းႁဵတ်းပဵၼ်ၽွၼ်းလီတႃႇမိူင်းႁဝ်းတင်းၼမ်ဢႃႇ။ မၼ်းၸႂ်ႈဝႃႈ ႁဝ်းႁပ်ႉတီႈၶဝ်မႃးၼႆႉ ၶဝ်ၵေႃႈမီးလၢႆးလႆႈ ၶဝ်ၵေႃႈႁပ်ႉသိုဝ်ႉၵူၼ်းဝၢၼ်ႈမႃး ၵူၼ်းဝၢၼ်ႈၵေႃႈမီးလၢႆးလႆႈ ၵမ်းၼႆႉၶဝ်မႃးၶၢႆမိူင်းထႆး ၵူၼ်းမိူင်းထႆးၵေႃႈႁပ်ႉသိုဝ်ႉထႅင်ႈ ၵႂႃႇၶၢႆပၼ်ၶိုၼ်းၵူၼ်းဢၼ်မႃးယူႇၼႂ်းမိူင်းထႆး ၵေႃႈလႆႈငိုၼ်းထႅင်ႈ။ ဝႃႈၵူၼ်းႁဵတ်းဢွၵ်ႇမႃးၵေႃႉၼႆႉ လႆႈပဵၼ်ၽွၼ်းလီတႃႇၵူၼ်းတင်းၼမ်ဢႃႇၼႃႇ။ မၼ်းဢဝ်သိုပ်ႇၶၢႆပၼ်ၵၼ်ၼႆၵေႃႈ ၵေႃႉလႂ်ၵေႃႈလႆႈငိုၼ်းၶႃႈလူး။ ပီႈၼုမ်ႇမၼ်းၵေႃႈဢဝ်မႃးၼႆၵေႃႈ မၼ်းၵေႃႈလႆႈငိုၼ်းလူး ၼၼ်ႉၼႃႇ။ မၼ်းပႆႇလႆႈႁဵတ်းဢွၵ်ႇၶွင်တႆးဢဝ်မႃးၶၢႆထႅင်ႈၼႃႇ။ မိူၼ်ၸိူင်ႉဝႃႈ ၵူႈပွၵ်ႈႁဝ်းဝႆႉသင် မၢၵ်ႇၽိတ်ႉႁဝ်းတမ်ႁႅင်ႈဝႆႉၼင်ႇၼႆၼႃႇ ၶၢႆၸွႆႈငႆႈၼႃႇ။ ၵေႃႈၼႆဢဝ်မႃးႁဵတ်းပဵၼ်မၢၵ်ႇၽိတ်ႉႁႅင်ႈၼႆႉ။ ၵေႃႈၼႆႁဵပ်းပူၵ်ႇၼႆႉ ပေႃးၵိၼ်သဵင်ႈၼဝ်ႈပႅတ်ႈလၢႆၵေႃႈ မိူဝ်ႈလဵဝ်ၼႆႉမႃးတၢၵ်ႇႁႅင်ႈ ၶၢႆႁဵပ်းပူၵ်ႇႁႅင်ႈထႅင်ႈၼႃႇ။ မိၼ်းပႅတ်ႈလၢႆဢႃႇ ၵမ်းၼႆႉၼႃႇ။ မၢၵ်ႇၶၢမ်ၼႆႉ ၵူႈပွၵ်ႈၼႆႉ ပဵၼ်လွၵ်းပဵၼ်လၢႆး ၵေႃႇပဵၼ်ၵွင် ၵွၼ်ႇၼႃႇ ၵႂႃႇၽၼ်းႁဵတ်းလႃႈၶူဝ်းပႅတ်ႈလၢႆလၢႆၵေႃႈ မိူဝ်ႈလဵဝ်ၼႆႉ ပိူၵ်ႇၽႂ်ၽႂ်ဝႃႈၼၼ်ႉၵေႃႈ မၼ်းမီးၵႃႈမီးၶၼ် ဢွၼ်ၵၼ်လုမ်းလႃးၶိုၼ်းၼႃႇ ၵဵပ်းမႃးလုမ်းလႃးၶိုၼ်းၼႆႉ။ သင်ဝႃႈမၢၵ်ႇၶၢမ်ၼႆႉ ႁဝ်းႁဵတ်းပဵၼ်တၢင်းၵၢၼ်ဢဝ်တႄႉတႄႉဝႃႈ ႁဵတ်းႁူဝ်ႉမၼ်းလွမ်ႉမၼ်းလီလီ ယႃႇပၼ်ဝူဝ်းၶဝ်ႈၵႂၢႆးတဝ် ဢွၵ်ႇႁင်းၵူၺ်းမၼ်းၵေႃႈ လူဝ်ႇလုမ်းလႃး လူဝ်ႇလုမ်းလႃး ပႂ်ႉၵဵပ်းမၢၵ်ႇမၼ်းၵေႃႈ ၼမ်ၼႃႇ မၢၵ်ႇၶၢမ်မၼ်းၵေႃႈ ႁဵတ်းဝၢႆဢွၵ်ႇၼႂ်းမိူင်းႁဝ်းၼႆႉ မႃးလူဝ်ႇၵႂႃႇသိုဝ်ႉၵိၼ်ဝၢႆမိူင်းမၢၼ်ႈၼေႃႈ မႅၼ်ႈမႃးပီႈယႃႈမႃးဝၢၼ်ႈသင် ၼဝ်ႈၼဝ်ႈမဵၼ်မဵၼ် ၼႆၶႃႈၼႆႉ။ ၶႃႈယူႇၼႆႉ တူဝ်တႅၵ်ႈမၼ်းၵေႃႈ ၼႆဝႃႈ ယွၼ်ႉပိူဝ်ႈၸိူင်ႉၼႆ ၼႆဝႃႈ ႁဝ်းၶႃႈမႃးတူၺ်းၼႆႉ မိူင်းႁဝ်းၶႃႈၼႆႉ ႁဝ်းလူဝ်ႇၶတ်းၸႂ် ပူၵ်းပွင်တူဝ်ၵဝ်ႇၼႃႇ။ မိူင်းႁဝ်းၼႆႉ မၼ်းတုၵ်ႉၶဢေႃႈလႄႈ တႄႇဝႃႈ ၵူၼ်းမိူင်းႁဝ်းၼႆႉ ပၢႆႈဢွၵ်ႇ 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 ပၢႆႈဢွၵ်ႇမိူင်းပိူၼ်ႈ တီႈၼႆႈ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဝႃႈ ႁဝ်းဢမ်ႇၸၢင်ႈပိုင်ႈၵၼ်ၼႃႇ။ ႁဝ်းမီးသင်ၵေႃႈ ပိူၼ်ႈယွၼ်း ပိူၼ်ႈယွၼ်း ပိူၼ်ႈၶႂ်ႈလၢႆတႄႉၼႃႇ။ မိူဝ်ႈၼႆႉၵေႃႈ ႁဵတ်းၵၢၼ်ဝၢၼ်ႈႁဝ်းဢႃႈၼႆ မီးၵူၼ်းၸႂ်ႉႁႅင်းလၢႆလၢႆလၢႆလူး ၼၼ်ႉၼႃႇ။ ၵႂႃႇႁဵတ်းတၢင်းဢႃႈ ၵႂႃႇလၢင်ႉႁွင်ႈဢႃႈ ၵႂႃႇတီႇတၢင်းဢႃႈ ၵႂႃႇၼၼ်ႉၼၼ်ႉၼႆႉ ၵႂႃႇတၢင်ႇသၢႆး ၵႂႃႇတၢင်ႇႁိၼ်ၼႃႇ ႁဵတ်းၵၢၼ်လၢႆတႄႉ ၵမ်းၼႆႉ ဢၼ်ႁဝ်းမႃး ဢၼ်ႁဝ်းၵႂႃႇသမ်ႉ ပဵၼ်ငိုၼ်းႁဝ်းတႄႉတႄႉ လၢႆးလႆႈႁဝ်းတႄႉ မီးၵမ်းၼႆႉ ပေႃးႁဝ်းႁဵတ်းမႃး ၽႂ်ၵေႃႈဢမ်ႇႁပ်ႉသိုဝ်ႉႁဝ်းၼႃႇ။ လွၵ်ႈၵႂႃႇၶၢႆၼႂ်းဝဵင်း လွၵ်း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  ၵႂႃႇၵမ်း ၵႂႃႇထူဝ်း ၵႂႃႇလႅဝ် ၵႂႃႇၵၢင်ႈ ၵႂႃႇလႅဝ် ၵႂႃႇၶၢႆတၢင်ႇၵႂႃႇ ပေႃးၼၵ်းဢႃႈ တေႃႇတေပေႃးၵႃႈမီးထူဝ်းမီးၵၢႆႇမႃးၶိုၼ်းၼႆႉ တေႃႇတေၵိၼ်ၶဝ်ႈသဵၼ်ႈၶဝ်ႈသွႆးဝၢၼ်မႃးၶိုၼ်းၼႃႇ။ မၼ်းၼႆႉ မၼ်းႁဵတ်းႁႂ်ႈၽဝၸၢတ်ႈပၢၼ်ႁဝ်း ၶိုၼ်ႈယႂ်ႇလႆႈၶႃႈလူး ၸိူင်ႉၼႆၼႃႇ။ တႄႇဝႃႈ ႁဝ်းလူဝ်ႇပိုင်ႈဢိင်တူဝ်ၵဝ်ႇၼမ်ၼမ် ပိုင်ႈဢိင်ၵူၼ်းမိူင်းႁဝ်းၼမ်ၼမ်ၶႃႈၼေႃႈ။ တိုင်းရင်းသားအားလုံးညီညွတ်ဖို့ အဖက်ဖက်က ပြည်သူအားလုံးဝိုင်းဝန်းအားပေးပါ။ ပီႈၼွင်ႉၶဝ်လၢတ်ႈဝႃႈ ၵႂႃႇၽၢႆႇဢုပ်ႇၼႆဝႃႈ ၶႅၼ်းလိူဝ်သေတီႈမေႃႁဵတ်းသင်ၼၼ်ႉလူး ၼႆႉ ႁဝ်းဢုပ်ႇၼႆႉ ႁဵတ်းႁႂ်ႈၶိူဝ်းႁဝ်းပွင်ႇၸႂ်မႃးတင်းၼမ်ဢႃႈၼႃႇ။ ဢၼ်တႅမ်ႈမႃးဝႃႈ ၵႂႃႇၽၢႆႇဢုပ်ႇ ပိူၼ်ႈဝႃႈသမ်ႉ ယၢမ်ႈႁဵတ်းပၼ်သင်ယဝ်ႉ ၼႂ်းၵၢၼ်တႆးႁဝ်း ထိုင်ၶၵ်ႉတွၼ်ႈလႂ်ယဝ်ႉ ဢၼ်သပ်းလႅင်းပၼ်တႆး ၵၢၼ်မိူင်းၼွၵ်ႈမိူင်းၼႂ်းမိူင်း မီးၸိူင်ႉႁိုဝ် လွၵ်းလၢႆးယူႇ လွၵ်းလၢႆးၵိၼ် လွၵ်းလၢႆးပူၵ်းပွင်ၸိူဝ်ႉၶိူဝ်း မီးသင်ၽွင်ႈ ဢၼ်ၼႆႉ တႆးၵေႃႉႁဝ်းတႅမ်ႈတၢင်ႇမႃးပၼ်ဢိတ်းၼိုင်ႈ။ ဢၼ်ဝႃႈၵႂႃႇၽၢႆႇဢုပ်ႇ ဢၼ်ဝႃႈၼႃႇ ဢၼ်တႆးၵေႃႉႁဝ်းၵႂႃႇၽၢႆႇဢုပ်ႇ သမ်ႉႁဵတ်းသင်ပၼ်ယဝ်ႉ တႃႇၶိူဝ်းႁဝ်းၼႃႇ ႁဵတ်းသင်ပၼ်ယဝ်ႉ တႃႇၶိူဝ်းႁဝ်း ဢၼ်ၼႆႉ ယွၼ်းထၢမ်ဢိူဝ်ႈၵေႃႈၼႃႇ။ မိူဝ်ႈလဵဝ် ၸွင်ႇသိုၵ်းတႆးပွင်ႇၸႂ် ငဝ်းလၢႆးၶႃႈ မိူဝ်ႈလဵဝ်ၼႃႇ ၶႃႈယုမ်ႇယမ်ဝႃႈ ၶဝ်ၵေႃႈတေပွင်ႇၸႂ်ၶႃႈၼႃႇ ဢၼ်ပွင်ႇၸႂ်ၵေႃႈတေမီး ဢမ်ႇပွင်ႇၸႂ်ၵေႃႈတေပႃးၶႃႈၼႃႇ မၼ်းၵေႃႈတေမီးၽွင်ႈ ၸိူင်ႉၼၼ်ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ၸိူင်ႉၵေႃႈ ယိၼ်းၸူမ်းပီႈၼွင်ႉၶဝ်ၵူႈၵေႃႉ တီႈၶဝ်ႈမႃးတႅမ်ႈတၢင်ႇပၼ် လၢႆၸိူဝ်ႉလၢႆလွင်ႈၶႃႈၼေႃႈ။ တၢင်းႁၼ်ထိုင်ပႆႇမိူၼ်ၵၼ်ပဵၼ်သင်ၼႃႇ ၼၼ်ႉတႄႉ မၼ်းပဵၼ်ၵၢၼ်လႅၵ်ႈလၢႆႈၵၼ်လႆႈၶႃႈၼေႃႈ။ ဢၼ်လၢတ်ႈဝႃႈၶႃႈ ၵႂႃႇၽၢႆႇဢုပ်ႇဝၼ်းဝၼ်းၵေႃႈ မိူဝ်ႈလဵဝ်ၼႆႉ ၵူႈဝၼ်းၶႃႈ ဢုပ်ႇၼႆႉ ဢုပ်ႇၶဝ်ႈၶႃႈလူးၼႃႇ။ ဢုပ်ႇၼႆႉ ႁဝ်းၶႃႈ ဢုပ်ႇၶဝ်ႈ ဢုပ်ႇ ႁဵတ်းႁႂ်ႈၸိူဝ်ႉၶိူဝ်းတူၵ်းတႅမ်ႇၶႃႈၼႃႇ။ สวัสดีจายจอมครับ ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼႃႇ။ ပီႈၼွင်ႉၶဝ် ဢၼ်ပၼ်မႃး ၶွင်တွၼ်ႈၶွင်ၽၢၵ်ႇ မၢၵ်ႇႁူဝ်ၸႂ်ၵေႃႈ ပဵၼ်ဢၼ်ယိၼ်းၸူမ်းၵူႈၵေႃႉၶႃႈၼေႃႈ။ ႁႅင်းၸႂ်ၵေႃႈ လွင်ႈယႂ်ႇၶႃႈၼေႃႈ။ ၽွင်ဝၢၼ် ပိူၼ်ႈဢဝ်ႁူဝ်မၼ်းၼိဝ်ႉႁဵတ်းဝႆႉၶႃႈၼၼ်ႉၼႆၶႃႈ။ ၸၢႆးၸွမ်လၢတ်ႈတိၵ်းတိၵ်းလႃႈ ဢမ်ႇၼပ်ႉတေႃႇမီးၽႂ်မႃးလၢတ်ႈၼႆ။ ဢေႃႈၶႃႈ ယိၼ်းၸူမ်းၶႃႈ တီႈပၼ်ႁႅင်းၵၼ်ၶႃႈၼေႃႈ။ สวัสดีครับ ဢေႃႈၶႃႈ မႂ်ႇသုင်ၶႃႈ။ ယႃႇပေၶႃႈ နိုင်ငံရေးနားမလည်တာ ရှမ်းအတွက် အရမ်းနစ်နာတယ် ၼႆ။ ဢေႃႈၶႃႈ ၼႆႉၵေႃႈ လွင်ႈတႄႉၶႃႈၼေႃႈ။ ဢေႃႈၶႃႈ ပီႈၸၢႆးဢွၼ်ႇ ၼႃႇ ပီႈၼွင်ႉၶဝ် တွင်းၽိတ်းၶႃႈယဝ်ႉ ၼၼ်ႉၵေႃႈ တိုၵ်ႉမဝ်းတႃၼွၼ်းၶႃႈၼေႃႈ။ ၼႃႈၶႃႈ တင်းတႆးဝၼ်းၼႆႉ တေဢမ်ႇမိူၼ်ၵၼ်ၼႃႇၶႃႈယဝ်ႉၼႃႇ။ NUG ၼႆႉ ၸွင်ႇၸႂ်ႈၸၢဝ်းၶိူဝ်းၶၢင်ၶႃႈ။ NUG ၼႆႉ မၼ်းပဵၼ်ပႃႇတီႇ NLD ဢွင်ႇသၢၼ်းသူႉၵျီႇၶဝ်ၶႃႈ။ NUG ၼႆႉၼႃႇ ၵူၺ်းၵႃႈ မၼ်းပႃးဝႆႉၸၢဝ်းၶိူဝ်းၶျၢင်းၼႃႇ မၼ်းပႃးဝႆႉၸၢဝ်းၶိူဝ်းၶၢင် တွၵ်ႇတႃႇသႃႇသႃႇၼႆႉ မၼ်းပဵၼ်ၸၢဝ်းၶိူဝ်းၶၢင်ဢႃႈ ၶျၢင်းၶႃႈဢမ်ႇပေႃးတွင်းဢႃႈၼႃႇ မၼ်းပဵၼ်ဢွၵ်ႇသွင်ၸၢဝ်းၶိူဝ်းၼႆႉၼႃႇ။ တေႃႇၸိၼ်ႇမႃႇဢွင်ႇၶဝ်ၼႆႉ ပဵၼ်ၸၢဝ်းၶိူဝ်းယၢင်းၽိူၵ်ႇၼႃႇ။ ၵမ်းၼႆႉ တူႇဝႃႇလႃႉ သူၺ်ႇလႃႉၼႆႉ ပဵၼ်ၸၢဝ်းၶိူဝ်းၶၢင်ၼႃႇ။ မၼ်းပဵၼ်ပႃးဝႆႉ ၸၢဝ်းၶိူဝ်းၶၢင် ၸၢဝ်းၶိူဝ်းၶျၢင်း ၸၢဝ်းၶိူဝ်းယၢင်း ၸၢဝ်းၶိူဝ်းမၢၼ်ႈၼေႃႈ။ တႆးတႄႉ ၶႃႈဢမ်ႇပႆႇႁၼ်မႅၼ်ႈၼႆၵေႃႉၼၼ်ႉ ပဵၼ်ၽူႈၼမ်းၼႆၶႃႈၼႃႇ။ တႆးၵေႃႈ လႅပ်ႈတေပႃးဢိင်ၵေႃႈ ၵူၺ်းၵႃႈ မၼ်းပႆႇႁၼ်မီးၸိုဝ်ႈမီးသဵင်ၼႆ ပႆႇႁၼ်ၼႆၵေႃႉၶႃႈ။ ၼႂ်းတႆးႁဝ်း ဢၼ်ၶဝ်ႈပႃးၼႂ်း NUG ၶႃႈၼႃႇ။ ဢေႃႈ မႂ်ႇသုင်ၶႃႈၼႆၶႃႈၼေႃႈ မႂ်ႇသုင်မိူၼ်ၵၼ်ၶႃႈ။ ဢၼ်လႂ်တီႈမၼ်းၽိတ်းၵႂႃႇၵေႃႈ ႁႂ်ႈပီႈၼွင်ႉၶဝ် ဝၢင်းၶႂၢင်းပၼ်၊ ဢၼ်လႂ်တီႈမၼ်းပႆႇတဵမ်ထူၼ်ႈၼႆၵေႃႈ ႁႂ်ႈထႅမ်မႃးပၼ်ၼႆ ပဵၼ်ဢၼ်ယိၼ်းၸူမ်းယႂ်ႇၼမ်ၵူႈၵေႃႉၼႆ မႂ်ႇသုင်ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉ မႂ်ႇသုင်ၶႃႈ။